မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 21 3 လိူၼ် ပီ 2025 ၼႆႉၶႃႈ။ ဝၼ်းၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၵၼ်ၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ၶၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေဢဝ်ၶၢဝ်ႇ လၢႆလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇ။ ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းၵေႃႈ တေဢဝ်ႁူဝ်ၶေႃႈ မိူင်းတႆးပွတ်းႁွင်ႇ ဢွၼ်တၢင်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ၸုမ်း ဢၼ်ယႃႉဝၢၼ်ႈတဝ်မိူင်း မိူင်းတႆးပွတ်းႁွင်ႇ ဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈသင်လႄႈၼႆ ၶႃႈႁဝ်း ယွၼ်းၼွမ်းၶႃႈၼေႃႈ ၼႅတ်ႉၵေႃႈဢမ်ႇပေႃးၶႅမ်ႉၼႆၶႃႈၼႃႇ။ ပဵၼ်သင် မိူဝ်ႈၼႆႉတင်းဝၼ်းၼႃႇၶႃႈၼႃႇ။ မိူဝ်ႈဝႃးၵေႃႈတင်းဝၼ်းၶႃႈ။ ဢၼ်ၼႆႉၵေႃႈ ၸုမ်းယႃႉဝၢၼ်ႈတဝ်မိူင်း မိူင်းတႆးပွတ်းႁွင်ႇ ပေႃးႁဝ်းၶႃႈမႃးလၢတ်ႈၵေႃႈ ၸုမ်းၵၢၼ်မိူင်း မိူၼ်ၸိူင်ႉၼင်ႇ ပႃႇတီႇႁူဝ်သိူဝ် ယွၼ်းၼွမ်းၶႃႈၼႃႇ ၼႅတ်ႉၵေႃႈဢမ်ႇၶႅမ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပႃႇတီႇႁူဝ်သိူဝ် ႁိူၼ်းၵႃယၢင်း လႄႈ ၸုမ်းၶူဝ်းၶဵဝ် SSPP ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈႁဵတ်းပၢႆးမၢၵ်ႈမီး ပၢႆးမၢၵ်ႈမီး ၼိူဝ်လိၼ်တႂ်ႈလိၼ် မိူင်းတႆးပွတ်းႁွင်ႇႁဝ်းၶႃႈ ၸႃႉၶဝ်ၸိူဝ်းၼႆႉ ဢမ်ႇလႆႈႁူႉ ဢမ်ႇလႆႈႁၼ် ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉ ဢမ်ႇလႆႈႁၼ် လွင်ႈဢၼ်ပိူၼ်ႈမႃးႁဵတ်းဢဝ် ပၢႆးမၢၵ်ႈမီး ၼႂ်းမိူင်းတႆးႁဝ်းၶႃႈ ပိူၼ်ႈမႃးႁဵတ်းဢဝ် လွၵ်းလၢႆးပၢႆးမၢၵ်ႈမီး ႁဝ်းၶႃႈၶၢႆဢွၵ်ႇၼွၵ်ႈမိူင်းသေ ဢၼ်လႆႈငိုၼ်းတွင်းမႃးၼၼ်ႉသမ်ႉ ပိူၼ်ႈမႃးသၢင်ႈတပ်ႉသိုၵ်း ပိူၼ်ႈမႃး ပၢႆးမၢၵ်ႈမီး ၼိူဝ်လိၼ်တႂ်ႈလိၼ် မိူင်းတႆးပွတ်းႁွင်ႇ ၼႂ်းဝၼ်းမိူဝ်ႈၼႆႉ ဢၼ်ၵႂႃႇႁူမ်ႈမိုဝ်းပိူၼ်ႈသေ လမ်းတိုၵ်းၶိုၼ်း RCSS ၼၼ်ႉ ဢမ်ႇႁူႉဢမ်ႇႁၼ် ဢမ်ႇတူၺ်းလႅင်း လွင်ႈပဵၼ်တႄႉမီးတႄႉၼၼ်ႉၼႆ ဢမ်ႇႁူႉဢမ်ႇႁၼ်။ မိူဝ်ႈဢွၼ်တၢင်းတႄႉ ၼႅတ်ႈၵႂႃႇႁူမ်ႈမိုဝ်းပိူၼ်ႈ ၼႅတ်ႈၵႂႃႇသၢၼ်ၵွင်ႉမိုဝ်းပိူၼ်ႈ မႃးပိုတ်ႇပၢင်တိုၵ်းၸူးတႆးတေႃႇတႆးၼႆႉ ၼႂ်းဝၼ်းမိူဝ်ႈၼႆႉ ပိူၼ်ႈႁၼ်ၼမ်ႉငိူဝ်ႈႁဝ်းလႄႈ ပိူၼ်ႈၸင်ႇႁတ်းႁဵတ်း ပိူၼ်ႈၸင်ႇၶႅင်တႃႉ ပိူၼ်ႈၸင်ႇဢဝ် ၸင်ႇလႆႈၶႅင်တႃႉ ဢဝ်ၽဝတႆးတူၵ်းတႅၵ်ႇ ဢဝ်ၽဝတႆး တေဢမ်ႇမီးတီႈၸုၵ်း။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈဢၢင်ႈ ၶေႃႈဢၢင်ႈပွတ်းထၢမ် ၼႂ်းပႃႇတီႇၵၢၼ်မိူင်း ပႃႇတီႇႁူဝ်သိူဝ်ၵေႃႈဝႃႈ တပ်ႉသိုၵ်းၸိုင်ႈတႆး SSPP ပေႃးထၢမ်တပ်ႉသိုၵ်းၸိုင်ႈတႆး ပေႃးထၢမ်ပႃႇတီႇမႂ်ႇသုင်ၸိုင်ႈတႆးၵေႃႈ သမ်ႉဝႃႈပဵၼ်ပႃႇတီႇၵၢၼ်မိူင်းဢိူဝ်ႈ ပဵၼ်ႁူဝ်သိူဝ်ဢိူဝ်ႈ။ ဢၼ်ၼႆႉ ယွၼ်းၵႂႃႇယွၼ်းမႃး ပိုတ်ႇၵႂႃႇပိုတ်ႇမႃးယူႇတိၵ်းတိၵ်းၶႃႈၼႃႇ။ ၵေႃႉလႂ်ႁဵတ်းတႄႉ ၵေႃႉလႂ်ဢမ်ႇႁဵတ်းတႄႉၼႆ ပေႃးဢမ်ႇႁူႉတီႈပွင်ႇမၼ်းၼႃႇ ၼႂ်းဝၼ်းမိူဝ်ႈၼႆႉ တင်းၼႅတ်ႉၵႅၵ်ႉၼႆႉ ၼႅတ်ႉၵႅၵ်ႉတႄႉၶႃႈ မိူဝ်ႈၼႆႉၼႃႇ ယွၼ်းလၢႆၼေႃႈ။ ပဵၼ်ၸိူင်ႉႁိုဝ် လွၵ်းလၢႆးပၢႆးမၢၵ်ႈမီး သမ်ႉမႃးဢဝ်တီႈၵူၼ်းမိူင်း၊ လွၵ်းလၢႆးပၢႆးၵဵပ်းၶွၼ်ႇ သမ်ႉမႃးဢဝ်တီႈၵူၼ်းမိူင်း၊ လွၵ်းလၢႆးယွၼ်းၵိၼ်ၵေႃႈ သမ်ႉယွၼ်းၵိၼ်ၵူၼ်းမိူင်း။ ပေႃးယွၼ်းၵိၼ်ၵေႃႈ သမ်ႉယွၼ်းၵိၼ်ၶဝ်ႈၵူၼ်းမိူင်း။ ၵူၺ်းၵႃႈ လွၵ်းလၢႆးပၢႆးမၢၵ်ႈ ႁဵတ်းသင်လႃႇ ပဵၼ်ၸိူင်ႉႁိုဝ် ၼႂ်းဝၼ်းမိူဝ်ႈၼႆႉ ၸႄႈဝဵင်းလႃႈသဵဝ်ႈၼႆႉ ၸွမ်းၶႅပ်ႇၽိမ်းႁွမ်းၼၼ်ႉၵူၺ်းၵေႃႈ ႁႃၵိၼ်ပေႃးဢမ်ႇလႆႈ ဢမ်ႇၸႂ်ႈႁႃႉ တပ်ႉသိုၵ်းၶူဝ်းၶဵဝ်။ ပေႃးပိူၼ်ႈလၢတ်ႈ သမ်ႉဝႃႈပိူၼ်ႈသႄႉၼႄး၊ ပေႃးလွင်ႈတႄႉၼၼ်ႉ ဢမ်ႇႁတ်းၼႄ လွင်ႈၼႄတၢင်းသေဢၼ် မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလႃႈသဵဝ်ႈၼႆႉ ႁႃၵိၼ်ပေႃးဢမ်ႇလႆႈ ဢမ်ႇၸႂ်ႈႁႃႉ သိုၵ်းၶူဝ်းၶဵဝ်။ ဢဝ်ႁူမ်ႇလူမ်ႈလႆႈဢမ်ႇၵႃး ပေႃးဝႃႈယိၼ်းသၢၵ်ႈၶၢဝ်ႇဝႃႈ သိုၵ်းၵူဝ်းၵၢင်ႉတေၶဝ်ႈဝၢၼ်ႈမႃးၼႆ လႅၼ်ႈ ပေႃးႁၼ်သိုၵ်းၵူဝ်းၵၢင်ႉမႃး လႅၼ်ႈႁၢင်ႈပေႃးဢမ်ႇတၼ်းမႅပ်ႈတပ်ႉၵူၼ်း။ ဢၼ်ၼႆႉသမ်ႉပွင်ႇဝႃႈပဵၼ်ဢူၺ်းလီ။ ၵွပ်ႈသင်လႄႈ ပိူၼ်ႈပၼ်သူယူႇၼႂ်းၸႄႈဝဵင်းလႃႈသဵဝ်ႈ ပၢႆးမၢၵ်ႈမီးပဵၼ်ၸိူင်ႉႁိုဝ်။ ၼႂ်းဝၼ်းမိူဝ်ႈၼႆႉ သူတိုၼ်းႁူႉ သူတိုၼ်းႁၼ်လွင်ႈ လွင်ႈတႄႉ ၼႅတ်ႉၼႆႉၵေႃႈ တႃႇလီယဵတ်ႇၶဝ်ႈႁူးမၼ်းၼႆၼႃႇ တေလၢတ်ႈၼႄႁေ ပေႃးငိုၼ်းၼႆႉ ႁၵ်းဢဝ် ႁၵ်းဢဝ်ၼႃႇ။ ပေႃးပိူၼ်ႈၸႂ်ႉၼႅတ်ႉ ၸႂ်ႉဢၼ်ၼႆႉတႄႉ ဢမ်ႇၶႂ်ႈပၼ်ၸႂ်ႉ မႅင်ႇ ၶူတ်ႉႁဵၼ်းလႄႈဝႃႈ ၼႃႇ။ ပေႃးမိူၼ်ၸိူင်ႉဝႃႈ ပွၼ်ႈလၢတ်ႈၵႂႃႇလွင်ႈတႄႉၼႆ ၵူၼ်းမိူင်းၼႆႉသေ ၵူၼ်းထၢင်ႇထိူမ် ယၢမ်ႈတၢႆ ယိုဝ်းပႅတ်ႈ ပေႃးၵူၼ်းမိူင်း ဢၼ်ပိူၼ်ႈမႃးႁဵတ်းပၢႆးမၢၵ်ႈမီးယူႇၼႂ်းမိူင်းတႆးတႄႉ တႃမွတ်ႇ တႃမူၼ်ႇၶဝ်ၵေႃႈ ဢမ်ႇမီးဢွၵ်းဢေႃ ဢမ်ႇမီးတၢင်းႁတ်းႁၢၼ်။ ပေႃးႁၼ်ပိူၼ်ႈမႃးလႅၼ်ႈပၢႆႈၼႃႈႁေ မႃတူၵ်းၸႂ် ၸိူဝ်းၼႆႉႁႃႉ တေဢဝ်မိူင်းတႆးၵွၼ်းၶေႃ။ ပေႃးပိူၼ်ႈလၢတ်ႈလွင်ႈတႄႉ သမ်ႉၸႄႈၼႄ ယွၼ်းၼွမ်းၶႃႈၼေႃႈ။ ၶၢဝ်ႇတိတ်းတိတ်းတေႃႇတေႃႇၵၼ်သင်မိူဝ်ႈၼႆႉ ၵွပ်ႈပိူဝ်ႈၼႅတ်ႉၵႅၵ်ႉ ၼႅတ်ႉၵႅၵ်ႉၽဵၼ်ႇၼႆၶႃႈၼေႃႈ။ ၸဝ်ႈၶွင်ၵေႃႈ ဢမ်ႇပေႃးပိူင်ႈၵၼ် ၸုမ်းၶႄႇမေႃလႅၼ်ၵေႃႈၶႃႈ ဢၢႆႈ ထူဝ်းရသပ်း ၸုမ်းၶႄႇၵႅၵ်ႉၽဵၼ်ႇၼႆၶႃႈၼေႃႈ။ ၸဝ်ႈၶွင်ထူဝ်းရသပ်း ၸဝ်ႈၶွင်သိမ်းထူဝ်းရသပ်း ၼႃႇ။ ၼႂ်းဝၼ်းမိူဝ်ႈၼႆႉၵေႃႈ သိုၵ်းၵူဝ်းၵၢင်ႉ MNDAA တေႃႉဢဝ်ထၢၼ်ႇႁိၼ်ဢၼ်ဢွၵ်ႇၼႂ်း တေႃႉဢဝ်ထၢၼ်ႇႁိၼ် ၼႂ်းမိူင်းတႆးၼႆႉသေ သူင်ႇၵႂႃႇတၢင်းမိူင်းၶႄႇ ၼိုင်ႈဝၼ်းလႂ် တႃႇၵႃးလူင် ဢမ်ႇယွမ်း 20 လမ်း ဝႃႈၼႆ။ ဝၢႆးလင် ၽႅၼ်ၵၢၼ်ယၢၼ်ႇသိုၵ်း 1027 ဢၼ်သိုၵ်းၵူဝ်းၵၢင်ႉ ၵုမ်းၵမ်ဝႆႉ ၵုမ်းၵမ်ဝႆႉ ဝဵင်းလႃႈသဵဝ်ႈ သႅၼ်ဝီ ၵုၼ်လူင် လဝ်ႉၵႆႇ ၼႆႉမႃး ၶဝ်ဢဝ်လူတ်ႉၵႃးလူင် ဢၼ်မီးပႃးပၢႆႉလူတ်ႉမိူင်းၶႄႇၼၼ်ႉ လူင်းမႃး တေႃႉဢဝ်ထၢၼ်ႇႁိၼ် တီႈၶွမ်ႇပၼီႇ ငူၺ်ႇယီႇပလေး ၶုတ်းဢွၵ်ႇတၢင်းဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉၼၼ်ႉ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ ဢၼ်ၼႆႉ ၸႄႈဝဵင်းသီႇပေႃႉၼႆႉ ၼႂ်းၸႄႈဝဵင်းသီႇပေႃႉၼႆႉ သိုၵ်းၶူဝ်းၶဵဝ်ပႃးၵွင်ႈႁေ ၵႂႃႇႁႃၸွႆႈပိူၼ်ႈတတ်းႁူဝ်ႁႄႉ ၵိုတ်းၶႄႁွၼ်းၽိုၼ်းဝႆႉ ဢမ်ႇၸႂ်ႈႁႃႉ။ ၵူၺ်းၵႃႈ ပိူၼ်ႈဢဝ်ၶူဝ်းၶွင် ၼိူဝ်လိၼ်တႂ်ႈလိၼ်တႆးႁဝ်းၶႃႈ ၵႂႃႇၶၢႆၵိၼ်မိူင်းၶႄႇၼႆတႄႉ ဢမ်ႇႁၼ်ၼေႃႈ။ ၵမ်းၼႆႉ ပေႃးလူဝ်ႇၵိၼ် ပေႃးလူဝ်ႇၸႂ်ႉမႃး သမ်ႉယွၼ်းၵိၼ်ၵူၼ်းမိူင်း ယွၼ်းၵိၼ်ၵူၼ်းမိူင်း ၵဵပ်းၶွၼ်ႇၵူၼ်းမိူင်းၵၼ်ၼေႃႈ။ ၵွပ်ႈၼၼ်လႄႈ ပႃးၵွင်ႈဝႆႉ ဢဝ်ပုင်ႇတေႃႇၵူၼ်းမိူင်း။ ၵူၺ်းၵႃႈ ၶွင်ၼႂ်းမိူင်းတႆးၼႆႉ ဢဝ်ပၼ်ပိူၼ်ႈ ၵႂႃႇၸႂ်ႉၵိၼ်ၼႆ ႁဵတ်းပၢႆးမၢၵ်ႈမီးၶွင်ပိူၼ်ႈ။ ၵွပ်ႈသင်ၼႆ ပိူၼ်ႈၶႂ်ႈပၼ် RCSS ယူႇပွတ်းႁွင်ႇ ၵွပ်ႈပိူဝ်ႈဝႃႈ မိူင်းတႆးပွတ်းႁွင်ႇ ၵွပ်ႈပိူဝ်ႈဝႃႈသင်ဢႃႈ ၵႃႈၶၼ်မၼ်းယႂ်ႇ။ ၵွပ်ႈပိူဝ်ႈဝႃႈ RCSS ၵူၼ်းႁတ်းႁၢၼ်မၼ်းၼမ် ၵူၼ်းလႅတ်းမၼ်းၼမ် ၶႄႇဢမ်ႇၵဵပ်း။ သင်ဝႃႈ RCSS ယူႇပွတ်းႁွင်ႇ ပေႃးၼႆၸိုင် ဢၼ်တီႈတေပဵၼ်မႃးၼၼ်ႉ ပဵၼ်ၵူၼ်းမိူင်းတႆး တေလႆႈႁပ်ႉ ၽွၼ်းပရယူတ်ႇ ၵူၼ်းမိူင်းတႆးပွတ်းႁွင်ႇ တေလႆႈႁပ်ႉ လွၵ်းလၢႆးပၢႆးမၢၵ်ႈမီး ၼမ်တဵမ်ထူၼ်ႈ။ ၵွပ်ႈၼၼ်လႄႈ ဢၼ်ၼႆႉလႄႈ သင်ဝႃႈ RCSS ၶဝ်ယူႇပွတ်းႁွင်ႇ ပေႃးၼႆၸိုင် တႃႇဝႃႈ လဝ်ႉပၢၼ်ႉၶဝ် တေလႆႈမႃးႁဵတ်း ၼင်ႇၵၢင်ၸႂ်ၶဝ် လွတ်ႈလွတ်ႈလႅဝ်းလႅဝ်း ၼင်ႇၵၢင်ၸႂ်ၶဝ် ၶႂ်ႈလႆႈၶႂ်ႈပဵၼ် ယွၼ်းၼွမ်းၶႃႈၼေႃႈ။ ၶႃႈပေႃးၵၢင်ပေႃးၵၢဝ်ႇ ၸွမ်းၼႅတ်ႉၼႆႉၵေႃႈ ၵူၼ်းလႅတ်းမၼ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႄႇဢမ်ႇၶႂ်ႈပၼ် RCSS ယူႇပွတ်းႁွင်ႇ ႁႂ်ႈၵွပ်ႈၸိူင်ႉၼႆ ၸင်ႇလႆႈၵႂႃႇၸုင်ၸၼ်ဢဝ် ဢၢႆႈငိူဝ်ႈၸုမ်းၶူဝ်းၶဵဝ်ၶဝ်မႃးႁဵတ်း ၸုမ်းဢၢႆႈငိူဝ်ႈၶူဝ်းၶဵဝ်ၶဝ်မႃး ၸွမ်းၵႅတ်ႇၶႄပၼ်လဝ်ႉပၢၼ်ႉႁေ သမ်ႉၶီႇၼဵၵ်းတဵၵ်းတဵင် မိပ်ႇငႅၼ်းပေႃႈမႄႈပီႈၼွင်ႉၵူၼ်းမိူင်းယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵၢၼ်တႆးဢမ်ႇႁဵတ်း သမ်ႉၶီႇၼဵၵ်းတဵၵ်းတဵင် ပေႉၵိၼ်တႆး လူလၢႆတႆး။ ႁဵတ်းၼႆၼႆႉ မႂ်းတိုၵ်ႉႁတ်းလၢတ်ႈဝႃႈ ႁဵတ်း မႂ်းတိုၵ်ႉဝူၼ်ႉဝႃႈ မႂ်းလႅတ်း မႂ်းသႅဝ်း။ ၵဝ်ၶႃႈၵေႃႈ ဝူၼ်ႉဢမ်ႇပွင်ႇၸွမ်းမႂ်းယဝ်ႉ ၼႂ်းဝၼ်းမိူဝ်ႈၼႆႉ။ လွင်ႈလၢတ်ႈဝႃႈ ၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇ ပေႃႈမႄႈပီႈၼွင်ႉၵူၼ်းမိူင်း တေလႆႈယူႇၵတ်းယူႇယဵၼ် ၼႂ်းဝၼ်း ၶႃႈၵၢင်ႁႃမိူဝ်ႈ